မႂ်ႇသုင်ၶႃႈ ၼႆႉၵေႃႈတေပဵၼ် ပေႃးယၢမ်းသင်ႇၶႃႇၸဝ်ႈႁပ်ႉသူးၼႆႉၶႃႈၼေႃႈ။ ၸိုဝ်ႈၶွင်ပုၼ်ႈ ၸၼ်ႉႁဵၼ်းလိၵ်ႈ ပီ 2022 2023 ၶွင်ပုၼ်ႈၸၼ်ႉ မိူဝ်ႈပီၵၢႆၼၼ်ႉ မႃးႁပ်ႉပီၼႆႉၼႆႉၶႃႈၼေႃႈ။ တႃႇပီၼႆႉတႄႉ တေဝႆႉႁပ်ႉပီမႃးၼႆႉၶႃႈၼေႃႈ။ ၼႆႉၶႃႈ ပေႃးယၢမ်းသင်ႇၶႃႇၸဝ်ႈ ၸႅၼ်ႇထႅဝ်ၵၼ် ႁပ်ႉၶႅပ်းဝႆႉဢွၵ်ႇၼႆႉၶႃႈ။ မိူဝ်ႈလဵဝ်ၵေႃႈ တၵႃႇၶဝ် တိုၵ်ႉလွင်းဝႆႉၶႃႈ ဢွၼ်ၵၼ်လွင်းၶႃႈၼေႃႈ ၼႆႉၶႃႈ။ တူၺ်းၸွမ်းၵၼ်ၶႃႈၼေႃႈ ၼႆႉၶႃႈ တီႈယွင်ၽြႃးလူင် ဝဵင်းမိူင်းသူႈၼႆႉၶႃႈၼေႃႈ။ သင်ႇၶႃႇၸဝ်ႈ ၼႂ်းၸႄႈဝဵင်းမိူင်းသူႈၶႃႈၼေႃႈ၊ ၵူႈၸႄႈဝဵင်း ၵူႈဝၢၼ်ႈၵူႈဝၢၼ်ႈၼၼ်ႉၶႃႈၼေႃႈ၊ မႃးႁူမ်ႈတုမ်ၵၼ်ၼႃႇၶႃႈ။ ၼွင်ႉၼႆႉၵေႃႈ တေပဵၼ်ပွင်သင်ႇၶႃႇၸဝ်ႈ မႃးၸႅၼ်ႇထႅဝ်ၵၼ်ၼႃႇၶႃႈ ၼႆႉၶႃႈ။ ၸႅၼ်ႇထႅဝ်ၵၼ် ႁပ်ႉ ၵႂႃႇဢဝ်တီႈၼႆႈၶႃႈ။ ၶႃႈ ၸူမ်းၸွမ်း လုၵ်ႈႁဵၼ်း ၸွင်ႇပုၼ်ႈၸၼ်ႉ လိၵ်ႈပီၵၢၼ်ႁဵၼ်း 2022 2023 ၼႃႇၶႃႈၼေႃႈ။ ဝၼ်းထီႉ 18 လိူၼ် 2 2024 ၶႃႈၼေႃႈ၊ ဝၼ်းမိူဝ်ႈၼႆႉၶႃႈၼေႃႈ။ ဢေႃႈ တၢင်းပုၼ်ႉၵေႃႈ တေပဵၼ်ပွင်သင်ႇၶႃႇၸဝ်ႈ ၸႅၼ်ႇထႅဝ်ၵၼ် မႃးႁပ်ႉသူးၼႆႉၶႃႈ။ ပႆမႃးတၢင်းၼႆႉၶႃႈၼေႃႈ၊ ပႆမႃးတၢင်းၼႆႉၶႃႈ၊ ပေႃးဝႃႈႁပ်ႉယဝ်ႉၼေႃႈ ပႆၵႂႃႇတၢင်းပုၼ်ႉၶႃႈၼေႃႈ။ တၵႃႇၵေႃႈ တေယူႇတၢင်းပုၼ်ႉ ပႆလွင်းၼႃႇၶႃႈၼေႃႈ။ မၢႆလဵၵ်ႈ 13 ၶိူဝ်းယၢင်း ၵၼ်ႇတေႇယႃႉ ဝႃႈလူင်ယဵၼ် ၸၼ်ႉၵေႃႈ ပီသွင် ၶဝ်ႈမႃး ဢဝ်သုသေၵမ်းၶႃႈ။ မၢႆလဵၵ်ႈ 11 သၢင်ႇမူၺ် သၢင်ႇမူၺ် မူႇၼိင်ႇ ၶိတ်ႉသိယႃႉ ဝႃႈၵွတ်ႇဝၢၼ်ႈလီ ၸၼ်ႉၵေႃႈ ပီသွင် ၶဝ်ႈမႃး ဢဝ်သုသေၵမ်းၶႃႈ။ မၢႆလဵၵ်ႈ 13 သၢင်ႇၵုင်း ဝႃႈၵွတ်ႇသီႇယႃႉ ဝႃႈလူင်ယဵၼ် ပီသွင် ၶဝ်ႈမႃး ဝီႇတီႇဢူဝ်ႇၶႃႈ တေၶိုၼ်ႈလိူဝ်ဝႆႉတီႈၼႆႈၶႃႈၼေႃႈ။ ဢေႃႈၶႃႈ တေၶိုၼ်ႈလိူဝ်ဝႆႉၶႃႈၼႃႈ။ ဢၼ်ၼႆႉၵေႃႈ တေပဵၼ်သင်ႇၶႃႇၸဝ်ႈ ဢၼ်တေႁပ်ႉထႅင်ႈ ပီၼိုင်ႈပီသွင်ၼၼ်ႉၶႃႈၼေႃႈ။ ၼႃႈၶႃႈ ဢေႃႈၶႃႈ တေၶိုၼ်းလူဝႆႉၵွၼ်ႇၶႃႈၼေႃႈ။ ၸင်ႇယၢၼ်ဝႆႉထႅင်ႈၶႃႈ။ မႂ်ႇသုင်ၼႃႈသဵင်ႈၶႃႈၼေႃႈ။ ယူႇလီမီးငိုၼ်းၶႃႈၼေႃႈ။ ပီၼိုင်ႈ တၢင်ႇဢွင်ႇၸိင်ႇ ဢႅတ်ႉတၺႃႇၼ ၼမ်ႉတွင်ႇၼႆႉ ၸၼ်ႉငဝ်ႈပီၼိုင်ႈ၊ ၸၢႆးၵွၼ်ႇၼႅင် ၵုၵုမႃႇရ ဝၢင်းၵေႃႉ ၸၼ်ႉငဝ်ႈပီၼိုင်ႈ၊ တၢင်ႇၽႃႇဢွင်ႇ ဢႃႇတိၸ ႁၢႆးမႃး ၸၼ်ႉငဝ်ႈပီၼိုင်ႈ၊ တၢင်ႇၽႃႇဢွင်ႇ ၵေႃးတုၸၼ ၼမ်ႉတွင်ႇ ၸၼ်ႉငဝ်ႈပီၼိုင်ႈ၊ တၢင်ႇၶမ်းလ ဢရိယဝုင်ႇသ ႁူမ်ယဵၼ် ၸၼ်ႉငဝ်ႈပီၼိုင်ႈ၊ ၸၢႆးပုၼ်းၽူၺ်ႇ ၼႂ်းၵူၼ်းၼၼ်ႉၶႃႈ ႁူဝ်ၶျၢင် ၸၼ်ႉငဝ်ႈပီၼိုင်ႈ၊ တၢင်ႇၸၢမ်ႇၽႃႇ ၺႃႇၼသႃႇမိ ႁူမ်ယဵၼ် ၸၼ်ႉငဝ်ႈပီၼိုင်ႈ၊ တၢင်ႇၶိူဝ်းလူင်ၶႄႇ ၽၼ်ႇတိသႃႇရ ယုမ်ႇၸၢင်ႈ ၸၼ်ႉငဝ်ႈပီၼိုင်ႈ၊ တၢင်ႇၸွမ်မႄႈ ၸႃႇၵရ တၢင်ႇၸေႃး ၸၼ်ႉငဝ်ႈပီၼိုင်ႈ၊ တၢင်ႇၸႃႇဢုင်ႇၵု သုမင်ႇၵလ ႁူမ်ယဵၼ် ၸၼ်ႉငဝ်ႈပီၼိုင်ႈ၊ တၢင်ႇလၢႆၽုတ်ႉ ၼၼ်ႇတိသေႇၼ တၢင်ႇၸေႃး ၸၼ်ႉငဝ်ႈပီၼိုင်ႈ၊ တၢင်ႇလၢႆယၢင်း သုဝၼ်ႇၼ မုၼ်းဢွၵ်ႇ ၸၼ်ႉငဝ်ႈပီၼိုင်ႈ၊ တၢင်ႇယၢင်း တိသေႃးတ ၵေႃႉၽြႃးလူင် ၸဝ်ႈဝဵင်း ၸၼ်ႉငဝ်ႈပီၼိုင်ႈ၊ တၢင်ႇဢွင်ႇၸိင်ႇ ဢေႃးသေႇယ ၸၼ်ႉငဝ်ႈပီၼိုင်ႈ၊ တၢင်ႇၵူၼ်း တၢင်ႇၵူၼ်း မင်ႇၵလ ၼမ်ႉတွင်ႇၼိုင်ႈ ၸၼ်ႉငဝ်ႈပီၼိုင်ႈ၊ တၢင်ႇဢုင်းၵူၺ်ႇ ဢုတမၼႃးၶႃး ၸၼ်ႉငဝ်ႈပီၼိုင်ႈ၊ မႃးဢဝ် ဢေႃႈ ၸွမ်းၼင်ႇၶႃႈႁဝ်းၶႃႈၼေႃႈၶႃႈ ယၢမ်းလဵဝ် ဢၼ်ပဵၼ်ၶႃႈႁဝ်း ဢုပ်ႉပိူင်ႇၼေႃႈၶႃႈ ဢုပ်ႉမွင်ႇမွင်ႇလူင် လႆႈမႃးယိုၼ်ႈမႃးပၼ် ၸဝ်ႈဝႆႉၼႆၵေႃႈ ပဵၼ်ဢၼ်မုင်ႈၵူၼ်း